ၸုမ်း Asia Calling သတ်းပၢင်ဢုပ်ႇဢူဝ်း လွင်ႈၶွင်ႈၶမ်ႁႅင်းၵၢၼ်ယၢၼ်မိူင်းလႄႈ ပၼ်တိုဝ်ႉတၢင်းလီတႃႇၵူၼ်းမိူင်းဢႃႇသီႇယၢၼ်ႇ။ မိူဝ်ႈဝၼ်းထီႉ 29 လိူၼ်ၼူဝ်ႇဝႅမ်ႇပႃႇ 2011 ၶၢဝ်းယၢမ်း 9 မူင်းၵၢင်ၼႂ် ၸုမ်း Asia Calling လႆႈသတ်းပၢင်ဢုပ်ႇဢူဝ်း ၵဵဝ်ႇၵပ်းလွင်ႈႁႅင်းၵၢၼ်ယၢၼ်မိူင်း တီႈၵဵင်းမႂ်ႇတီႈၼိုင်ႈ။ မီးၵူၼ်းၶဝ်ႈႁူမ်ႈမွၵ်ႈ 70 ပၢႆသေ ၼၢႆးၽူင်းသၵ်ႉ ဢင်းၵသိတ်ႉ ၽူႈၸတ်းၵၢၼ်ယႂ်ႇၼႂ်းၸၼ်ႉၸွမ် ပဵၼ်ၵေႃႉပိုတ်ႇပၢင်ဢုပ်ႇဢူဝ်းၵႂႃႇ။ The forum will be discussing on migrant worker crisis or opportunity of ASEAN community. And we're also being broadcast ပၢင်ဢုပ်ႇဢူဝ်းပွၵ်ႈၵမ်းၼႆႉ လၢတ်ႈၼႄလွင်ႈပၼ်ႁႃႁႅင်းၵၢၼ်ယၢၼ်မိူင်း ဢၼ်မီးယူႇၼႂ်း 11 ၸိုင်ႈမိူင်း ၼႂ်းၵုၼ်ၸဵင်ႇၸၢၼ်းဝၼ်းဢွၵ်ႇဢေးသျႃး။ ႁႅင်းၵၢၼ်ၶၢမ်ႈမိူင်းၵမ်ႈၼမ် တေလုၵ်ႉမႃးတီႈၸိုင်ႈမိူင်း ဢၼ်ၼႂ်းမိူင်းမီးပၼ်ႁႃၵၢၼ်မိူင်း မီးလွင်ႈသုၵ်ႉယုင်ႈလႄႈ လႆႈပၢႆႈယၢၼ်ဢွၵ်ႇႁႃႁဵတ်းၵၢၼ်တၢင်ႇဝၢၼ်ႈတၢင်ႇမိူင်း မိူၼ်ၼင်ႇႁႅင်းၵၢၼ်ၶၢမ်ႈမိူင်းၼႂ်းမိူင်းမၢၼ်ႈ၊ မိူင်းလၢဝ်း၊ ၵမ်ႇပူးတီးယႃး ၸိူဝ်းၼႆႉ မႃးယူႇၼႂ်းမိူင်းထႆး တင်းမူတ်းမီး 2 လၢၼ်ႉပၢႆ။ My heart and soul are satisfied when I listen my stories on Asia Calling. ၵူၺ်းၵႃႈ ႁႅင်းၵၢၼ်ၵမ်ႈၼမ် ဢမ်ႇလႆႈႁပ်ႉလွင်ႈတြႃးၽဵင်ႇပဵင်း မိူၼ်ၵူၼ်းၵိုၵ်းမိူင်းလႄႈ မၢင်ပွၵ်ႈ ၸၢင်ႈပဵၼ်ပၼ်ႁႃၸွမ်းၸဝ်ႈၼၢႆး ဢမ်ႇလႆႈၵႃႈၸၢင်ႈ လွင်ႈပၢႆးယူႇလီလႄႈ လွင်ႈဝတ်းဝႆႉၸိူဝ်းၼႆႉ။ ၵွပ်ႈၼၼ် ၸင်ႇမီးလၢႆၸုမ်းလၢႆၽၢႆႇ ၶတ်းၸႂ်တုၵ်းယွၼ်း ႁႂ်ႈလူင်ပွင်ၸိုင်ႈထႆးလႄႈ ၸဝ်ႈၼႃႈတီႈၶဝ် ႁဵတ်းၸွမ်းပၵ်းပိူင်မၢႆမီႈ ပိူဝ်ႈတႃႇႁႄႉၵင်ႈပၼ်ႁႅင်းၵၢၼ်ၶၢမ်ႈမိူင်း။ ครับ แล้วก็ ผมว่าปัญหานี่มันเป็นปัญหาที่อาจจะมองไปในเป็นระดับโลกเลยด้วยซ้ำไป ซึ่งมันก็อาจจะเนื่องมาจากแรงงานภายในเนี่ยเราไม่อยากจะไปทำงานในบางส่วน ၸဝ်ႈၼႃႈတီႈတမ်ႇရူတ်ႇ ၽၢႆႇၵူတ်ႇၸႅတ်ႈၵူၼ်းလႄႈမိူင်း ထၼႃးၵွၼ်း တူၼ်းထၼႃးၵၢၼ်းလႄႈ Associate Professor ၸၼ်ႉၸွမ်ၵဵင်းမႂ်ႇ ထီးရၽတ်း ဝၼ်းၼရိမူၼ်း ၶဝ်လၢတ်ႈဝႃႈ ၸဝ်ႈၼႃႈတီႈၵူႈၽၢႆႇ ဢၼ်တူၺ်းလူလွမ်ႁႅင်းၵၢၼ်ၶဝ် ထုၵ်ႇလီႁဵတ်းၸွမ်းၼင်ႇပၵ်းပိူင် သုၼ်ႇလႆႈသုၼ်ႇပဵၼ်ၶဝ် ဢၼ်မၢၼ်ႇမႅၼ်ႈၸွမ်းတြႃး ယွၼ်ႉမၼ်းပဵၼ်ဢၼ်လမ်ႇလွင်ႈတႃႇၵူၼ်းမိူင်းထႆး။ แรงงานหรือสิทธิต่างๆ ที่เขาควรได้รับนะฮะ ซึ่งถ้าเราตีกรอบตรงนี้ได้ เราก็ถามว่าวิกฤตที่แรงงานต่างด้าวมีขึ้นเนี่ย เราก็คงจะปรับวิกฤตตัวนี้ให้เป็นโอกาสนะฮะ ก็จะเป็นข้อดีของประเทศไทยนะครับ ที่จะมีกลุ่มแรงงานเข้ามาทำงานในจุดที่คนไทยไม่ได้ทำ หรือมีคนไทยไปทำน้อยนะฮะ ก็จะได้พวกนี้เข้ามา Asia Calling ပဵၼ်ၸုမ်းဢၼ်ၸွႆႈတုၵ်းယွၼ်းသုၼ်ႇလႆႈႁႅင်းၵၢၼ်ၶၢမ်ႈမိူင်း ၼႂ်းဢႃႇသီႇယၢၼ်ႇၵူၺ်းဢမ်ႇၵႃး မီးပႃးလၢႆးၵၢၼ်ရေႇတီႇယူဝ်ႇ ပၼ်တၢင်းႁူႉႁႅင်းၵၢၼ်ၶၢမ်ႈမိူင်းလႄႈ ၶၢဝ်ႇၵူႈလွင်ႈလွင်ႈ တင်းမူတ်းမီး 10 ၽႃႇသႃႇ ၼႂ်းၼၼ်ႉ ၽႃႇသႃႇမၢၼ်ႈလႄႈထႆးၵေႃႈပႃး။ သင်ဝႃႈပီႈၼွင်ႉႁႅင်းၵၢၼ် ၽူႈလႂ်ၵေႃႉလႂ် ၶႂ်ႈထွမ်ႇၶႂ်ႈယိၼ်းၸိုင် ထွမ်ႇလႆႈတီႈ FM 100 လႆႈယူႇ။ And this flood situation has sort of highlighted that once again. Because of various factors such as